ၵူႈၵေႃႉ။ ပုၼ်ႈတႃႇမိူဝ်ႈၼႆႉၼႆႉ ႁဝ်းၸဝ်ႈတေသပ်းလႅင်းၼႄပၼ်လွင်ႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ၼႆႉ။ ဢၼုလေႃးမ ဢၼ်ဝႃႈ ပွင်ႇပဵၼ်ဢၼုလူမ်။ ပွင်ႇဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလေႃးမ ဢၼုလူမ်ၼႆႉ မၼ်းၸႅၵ်ႇၼႄ လၢတ်ႈၼႄ သပ်းလႅင်းၼႄပၼ်လွင်ႈဝႃႈ ဝၢႆးပၢၼ်သမ်ႇသရႃႇၼၼ်ႉၼေႃႈ ဢၼ်သိုပ်ႇပဵၼ် ၵၢမ်ႇဝၼ်းလင် ဢၼ်သိုပ်ႇပဵၼ်ၵၼ်ၵႂႃႇၼေႃႈ ၵိူတ်ႇၵိူတ်ႇတၢႆတၢႆ လွင်ႈၼႂ်းသမ်ႇသရႃႇ ပၼ်ႇႁွၼ်ႇၼၼ်ႉ ႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ် ဝႃႈၸိူင်ႉၼႆၼေႃႈ။ ဢၼုလေႃးမ ပဵၼ်ဢၼုလူမ်။ ႁဵတ်းသင်လႄႈ သမ်ႉတေလႆႈၶႆႈၼႄၵၼ် လွင်ႈလူၺ်ႈပတိၸ်ႉၸသမုပ်ႉပၢတ်ႈလႃႇၼႆ ပေႃးဢမ်ႇႁူႉၸၵ်းလွင်ႈလူၺ်ႈပတိၸ်ႉၸသမုပ်ႉပၢတ်ႈၼႆၵေႃႈ ၵူၼ်းႁဝ်း မၼ်းတေၸၢင်ႈပဵၼ်ဝႆႉ သတ်ႉၸတတိတ်ႉထိ ဢမ်ႇၼၼ်ၵေႃႈ ဢုသေႇတတိတ်ႉထိၼၼ်ႉၼေႃႈ။ ဢုသေႇတတိတ်ႉထိၼႆႉ ပွင်ႇဝႃႈ ၽဝၼႆႉ မၼ်းၶၢတ်ႇဢဝ် မၼ်းမီးၸၢတ်ႈၵွၼ်ႇဝၼ်းလင် မီးၸၢတ်ႈၼႃႈ ဢၼ်ၼႆႉပဵၼ် ဢုသေႇတတိတ်ႉထိ။ သတ်ႉၸတတိတ်ႉထိၼႆႉသမ်ႉ ပွင်ႇဝႃႈ ၸၢတ်ႈဝၼ်းလင်ၵေႃႈမီး ၸၢတ်ႈၼႃႈၵေႃႈမီးယူႇ ၵူၺ်းၵႃႈ မၼ်းပဵၼ်ၵဝ် ပဵၼ်ဝိၺိၺ်ႇၼႆႉ ၸႂ်ၼႆႉ ၸႂ်ဝိၺိၺ်ႇၼႆႉတႄႉ ဢမ်ႇၶၢတ်ႇဢမ်ႇဝၢႆးၼႆႉ မၼ်းပဵၼ်ဢတ်ႉတတိတ်ႉထိ သတ်ႉၸတတိတ်ႉထိၼႆႉ ၸၢင်ႈၶွင်ႉၶမ်ဝႆႉ။ ၵွပ်ႈၼၼ်လႄႈ ပေႃးလႆႈထွမ်ႇ ပတိၸ်ႉၸသမုပ်ႉပၢတ်ႈၼႆၵေႃႈ လွင်ႈတိတ်ႉထိၼႆႉ မၼ်းတေၵွၵ်းတူၵ်းၵႂႃႇ ယဝ်ႉၵေႃႈ တေႁၼ်သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈလႆႈ မီးၸိူင်ႉၼင်ႇၼႆဢႃႈ။ ၵွပ်ႈၼႆလႄႈ ပတိၸ်ႉၸသမုပ်ႉပၢတ်ႈၼႆႉၵေႃႈ မၼ်းပဵၼ်တြႃး လိုၵ်ႉလမ်ႇၵမ်ႇၽီႇလူင်။ ၸဝ်ႈဢႃႇၼၼ်ႇတႃႇ မၼ်းၸဝ်ႈယၢမ်ႈလႆႈထွမ်ႇ ပတိၸ်ႉၸသမုပ်ႉပၢတ်ႈၼမ်သေလႄႈ မၼ်းၸဝ်ႈဝႃႈ မၼ်းၸဝ်ႈဝူၼ်ႉႁေလႄႈ ဝူၼ်ႉဢွၵ်ႇမႃးႁေ မၼ်းၵေႃႈဝႃႈတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ ပတိၸ်ႉၸသမုပ်ႉပၢတ်ႈၼႆႉ ပေႃးဢဝ် ၶႃႈတပႄးႁဝ်းဝူၼ်ႉဝႃႈတႄႉၵေႃႈ မၼ်းလႅပ်ႈဢမ်ႇပေႃးယၢပ်ႇသင်ၶႃႈၼႆ မၼ်းၸဝ်ႈယၢမ်ႈၵႂႃႇလၢတ်ႈၸိူင်ႉၼႆတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇဢိူၺ်း ယႃႇပေဝႃႈၸိူင်ႉၼၼ် ပတိၸ်ႉၸသမုပ်ႉပၢတ်ႈၼႆႉ မၼ်းပဵၼ်တြႃးလိုၵ်ႉလမ်ႇလူင်ဢိူဝ်ႈ ၼေႃႈ မၼ်းပဵၼ်တြႃးလိုၵ်ႉလမ်ႇလူင်ဢိူဝ်ႈ ယႃႇပေဝႃႈ မၼ်းပဵၼ်တြႃးတိုၼ်ႈတိုၼ်ႈတႅမ်ႇတႅမ်ႇၵူၺ်း ဢမ်ႇၸႂ်ႈ ဢႃႇၼၼ်ႇတႃႇ။ တႃႇတေႁူႉဢၼ်ပတိၸ်ႉၸသမုပ်ႉပၢတ်ႈၼႆႉ တူၼ်တူဝ်ၽြႃးပဵၼ်ၸဝ်ႈ လႆႈထႅမ်သၢင်ႈပႃႇရမီႇမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇလႄႈ ၸင်ႇတေႁူႉဢၼ်ပတိၸ်ႉၸသမုပ်ႉပၢတ်ႈလႄႈ ၸင်ႇတေလႆႈၺၢၼ်ႇပဵၼ်ၽြႃးၵႂႃႇ။ ၵွပ်ႈၼၼ် တႃႇတေပဵၼ်ဝိတ်ႉၸႃႇ မီးၺၢၼ်ႇႁူႉႁၼ်တြႃးၼၼ်ႉၼႆၵေႃႈ တေလႆႈပွင်ႇပိုင်ႈ ပတိၸ်ႉၸသမုပ်ႉပၢတ်ႈၼႆႉ ပဵၼ်ၵၢၼ်လမ်ႇလွင်ႈလူင်ဢၼ်ၼိုင်ႈဢႃႈ။ ၼႆႉမၼ်းပဵၼ်လွင်ႈလူၺ်ႈ ၾိင်ႈတိုၼ်းသၽႃႇဝ တူဝ်ၶၼ်ႇထႃႇႁဝ်း ႁဵတ်းသၢင်ႈႁၢင်ႈပွင် သိုပ်ႇယၢင်ႈၵႂႃႇတၢင်းၼႃႈၼၼ်ႉတိၵ်းတိၵ်းလႄႈ ၼႆႉႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ႇ ဝႃႈၸိူင်ႉၼႆဢႃႈ။